မႂ်ႇသုင်ၸဝ်ႈ ၶႃႈမႆႈရေႇတီႇယူဝ်ႇသဵင်တႆးလႅင်း တႄႉတႄႉ တၢင်းၵႃႈၶႃႈၸဝ်ႈ။ 2022 ပီ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 5 ဝၼ်းၵၢင်ၼႂ် ဝၼ်းၵူႈလူင် ၸႃႉၶၢဝ်ႇသတၢင်ႇ ၼႂ်းၸိုင်ႈမိူင်းလွင်ႈ ၼႂ်းထုင်ႉတႆးလႅင်းၶဝ် တေလႆႈထွမ်ႇၶႃႈၸဝ်ႈ။ ၸႃႉၶပ်ႉမႆႈ ဝႃႈမႃးလႆႈၵၢင်ၼႂ်လႄႈၼၼ်ႉ ၵဝ်ၶႃႈၸၢႆးၶုၼ်ႁႅင် ပုၼ်ႈၽွၼ်းၸဝ်ႈတၢင်ႇသၢၵ်ႈၶပ်ႉမႆႈ တေဢဝ်တၢင်ႇသၢၵ်ႈႁဝ်းၵႂႃႇၶႃႈၸဝ်ႈ။ ၶပ်ႉမႆႈၶဝ် ဝႃႈမႃးလႆႈၵၢင်ၼႂ်လႄႈၼၼ်ႉ ၶဝ်ဝၢင်းမိူင်းၵၢၼ်းပလူး ပႃႇမၢၼ်ႇသီႇၵၼႃႇ ပၵွပ်ႈၵွင်ႈယႂ်ႇလူင်းတူၵ်းၼႃႈ လၶႃးၵေႃႉၼိုင်ႈတႆး။ ၶဝ်ၺႃးမိူင်းမူဝ်းဢဝ် ပွႆးတိုၵ်းၵိုတ်းဢူႈၵႂႃႇလႄႈၵေႃႈ ၵူၼ်းဝႄႈသိုၵ်းၶဝ် ၸႃႉပွၵ်ႈတီႈဢူႈ လႆႈသဵၼ်ႈၸႃႇဢူႈၵၼ်သေဝႃႈ ၶဝ်ၸႃႉတၢင်းၽိတ်းဝၢင်းမိူင်းမၢၼ်ႈ ၵူၼ်းတွပ်ႇၶျၢင်းပႄႇရႃႉ ၵူၼ်းမိူင်းမၢၼ်ႈၶဝ်ၼႆႉ ပဵၼ်သီဢိၼ်ႇတူဝ်ႇၼီးသျႃးဝႃႈ ၸႃႉၶဝ်ၶဝ်လႄႈ တေလႆႈထွမ်ႇၶႃႈၸဝ်ႈ။ ဝၢင်းမိူင်းၵၢၼ်းပလူး ပႃႇမၢၼ်ႇသီႇၵၼႃႇ ပၵွပ်ႈၵွင်ႈယႂ်ႇလူင်းတူၵ်းၼႃႈ လၶႃးၵေႃႉၼိုင်ႈတႆး။ ၸႃႉၶဝ်ၼႆႉ ၸၢႆးသိူဝ်ၵွမ်ႇမိူင်း တေတၢင်ႇသၢၵ်ႈႁဝ်းၶႃႈၸဝ်ႈ။ တိူင်းသႄႇၸႅင်ႈ ဝၢင်းမိူင်းၵၢၼ်းပလူး ပႃႇမၢၼ်ႇၵူဝ်းတွင်ႇပူၼ်ႉၼင်ႇဝႆႉ ပၵွပ်ႈတပ်ႉသိုၵ်းၵွင်ႇသႄႇယိုဝ်းၼႃႈ ဢႃႇယု 33 ပီ လၶႃးၵေႃႉၼိုင်ႈ ၼႆတၢႆမႃးသေ ၸုမ်းၵူဝ်းတွင်ႇပူၼ်ႉ ရီႇဝူဝ်ႇလူးသျၢၼ်း KTBR ၼႃႈ ထုၵ်ႇပဵၼ်ၶႃႈၸဝ်ႈ။ လိူၼ်ၼူဝ်ႇဝႅမ်ႇပႃႇ 3 ဝၼ်း တွၼ်ႈၵၢင်ဝၼ်းၼႆႉ ၵွပ်ႈၵွင်ႈယႂ်ႇလူင်သိုၵ်းၵွင်ႇသႄႇ ပႃးလင်ႁိူၼ်းမၢၼ်ႇသီႇၵၼႃႇ ႁူၺ်ႈၼိုင်ႈတူၵ်းသေ ၼင်ႇၽွႆးမႆႈမႃးၼႃႈ လၶႃးၵေႃႉတၢႆမႃးသေ ဝႃႈၶႃႈၸဝ်ႈ။ ပႃႈၶၢင်ႇႁိမ်းႁွမ်း ၵူဝ်းတွင်ႇပူၼ်ႉမၢၼ်ႈတေပဵၼ် ယေႃးၵုင်ႈ ပႃႇမၢၼ်ႇမိၵ်ႉတလႅင်ၵုင်ႈတေၵေႃႈ ၵွင်ႈယႂ်ႇလူင်တေတူၵ်းမႃးသေ ဝႃႈၶႃႈၸဝ်ႈ။ ၶၼႃႇမၢၼ်ႇတုမ်ႇသီႇၵၼႃႇ ၶျၢတ်ႉၵုင်ႈ ၼေႃႇၵုင်ႈ ၶျေႃးၽိဝ်ၵုင်ႈ ဢၢင်းသီႇၵၼႃႇၶဝ် မိူဝ်ႈပူၼ်ႉမႃး 2 ဝၼ်းပိုၼ်ႉ ထႅဝ်သိုဝ်ႇၵေႃႇသႃႇတၢင်းသေ လိူၼ်ၼူဝ်ႇဝႅမ်ႇပႃႇ မိူဝ်ႈ 3 ဝၼ်းလႄႈ ပႃႈၶၢင်ႇမၢၼ်ႇသီႇၵၼႃႇ ၶၼႃႇဝၢင်းတပ်ႉသိုၵ်းလႄႈ တပ်ႉပၢႆးသႄႈၵွင်ႇသႄႇတေ ပဵၼ်ပၢင်ယိုဝ်းသေ ပႃႈၵူဝ်းတွင်ႇပူၼ်ႉၼင်ႇ တပ်ႉသိုၵ်းၼႃႈ ၵွင်ႈယႂ်ႇလူင်တင်း ယိုဝ်းမႃးသေလႄႈ ၸႃႉဢူႈတီႈၵဝ်ႇတေၼႃႈ ဝႃႈၵၼ်ၶႃႈၸဝ်ႈ။ တပ်ႉသိုၵ်းၵွင်ႇသႄႇတေၼႃႈ ပႃႇမၢၼ်ႇၵူဝ်းတွင်ႇပူၼ်ႉၼင်ႇဝႆႉသေ ပႃႇမၢၼ်ႇႁိမ်းႁွမ်းတေ ၶၼႃႇလိူၼ်ဢွၵ်ႇထူဝ်ႇပႃႇ ထႅဝ်သိုၵ်းတၢင်းသေ တပ်ႉပၢႆးသႄႈၵွင်ႇ ၸႃႉဢူႈတီႈၵဝ်ႇတေတင်း တႅတ်ႉထုၵ်ႇ ပဵၼ်ပၢင်တိုၵ်းသေဢူႈၵေႃႈ ပဵၼ်ၶႃႈၸဝ်ႈ။ ၺႃးမိူင်းမူဝ်းဢဝ် ပွႆးတိုၵ်းၵိုတ်းဢူႈၵႂႃႇလႄႈၵေႃႈ ၵူၼ်းဝႄႈသိုၵ်းၶဝ် ၸႃႉပွၵ်ႈတီႈဢူႈ လႆႈသဵၼ်ႈၸႃႇၵၼ်သေဝႃႈ ၸႃႉၶဝ်ၼႆႉ ၸၢႆးသႅင်ဝၼ်း တေတၢင်ႇသၢၵ်ႈႁဝ်းၶႃႈၸဝ်ႈ။ ဝဵင်းမူဝ်းမွၵ်ႉ ၺႃးၵဝ်ႈလွႆလူင်ၸႃႇပဵၼ်ဢူႈတႃႉ ပွႆးတိုၵ်းၵိုတ်းၵႂႃႇတေႃႇလႄႈၵေႃႈ ၵူၼ်းမႃးဝႄႈသိုၵ်းၽေးၶဝ် ၸႃႉပွၵ်ႈတီႈဢူႈ လႆႈသဵၼ်ႈၸႃႇဢူႈၵၼ်သေ ၸၢဝ်းၵူၼ်းၸွႆႈႁႃဢူႈတႃႉ ၸၢဝ်းၵူၼ်းဝႄႈသိုၵ်းၶဝ် လႆႈႁူႉၶႃႈဢေႃႈ။ ပွႆးတိုၵ်းလေႃႈ လႄႈလေႃႈသေ 2 ဝၼ်းလေႃႈ သဵင်ယဵၼ်ဝႆႉတႃႉသေ လႄႈလေႃႈသေ သဵင်ယဵၼ်ဝႆႉသေ တလႆႈပွၵ်ႈၸေႇ တလႆႈဢူႈၸေႇ ၸုၺ်းႁႃႉပဵၼ်ဢူႈသေ ႁူဝ်ပဝ်ႈၵေႃႈလႆႈလႆႈလႄႈ ၾိင်ႈငႄႈတႆးမူဝ်းမွၵ်ႉ ၼူင်းၸၢႆးယီႇၼႃႉ ဝႃႈၶႃႈဢေႃႈ။ မူႇဢသၼ်ႇၼႆႉ ၸဝ်ႈတၢၼ်းလူႇၶဝ်တင်း မၢင်ႇ NGO တၢၼ်းၸွႆႈတၢၼ်းလူႇၶဝ်တင်း ႁူမ်ႈတုမ်ယဝ်ႉ လႆႈဢူႈသဝ်းၸိၼ်းဢူႈၵၼ်သေ လႆႈႁူႉၶႃႈဢေႃႈ။ မၢၼ်ႈလူင်ၸႃႇ မၢၼ်ႈၼွင်ပွင်းၶဝ်ၼႆႉ ၵူၼ်းဝႄႈသိုၵ်း သိုပ်ႇပၢပ်ႇပၢႆးၼႃႈ မိူင်းမူဝ်းမွၵ်ႉ ၺႃးၸွင်ႇၸဝ်ႈမုၼ်း လေႃးၵမႃႇရၸိူင်ႉၼႆ ၸဵပ်းၵူၼ်ႈဢူႈသဝ်းၼၼ်ႉလႆႈဝႄႈၵၼ် မၢင်ၵေႃႉ မိူင်းမၢၼ်ႈမေႃႇယၢမ်း ပႃႇၽြႃးမႁႃႇတိၼ်ႇတေႃႇလူင် ဝႄႈဢူႈၵၼ်သေ လႆႈႁူႉၶႃႈဢေႃႈ။ ၵူၼ်းမႃးဝႄႈသိုၵ်းၽေးၶဝ်ၼႃႈ ယႃႇတႃႇ ၶွင်ၸိၼ်းတၢင်းယၢပ်ႇၽႃႇတီႇ ၵွပ်ႈယၢၼ်ဢူႈသေ ၸႃႉၸွႆႈႁၢဝ်ႈလူႇ ၸႃႉမႁေႃး မုၵ်ႉၸုမ်းပႃႈၵူၼ်းတႆးၶဝ်ၼႃႈ သုၼ်ႇသေႃးဝႆႉၶႃႈဢေႃႈ။ ၺႃးဝဵင်းမူဝ်းမွၵ်ႉ ၺႃးၵဝ်ႈလွႆလူင်ၸႃႇၼႆႉ ၸႃႉလိူၼ်ဢွၵ်ႇထူဝ်ႇပႃႇ 20 ဝၼ်း တေႃႇထိုင်လိူၼ်မွၵ်ႈၼူဝ်ႇဝႅမ်ႇပႃႇ KIA PDF ၶဝ်တင်း လဝ်ႉၵၢၼ်းသိုၵ်းၵွင်ႇသႄႇတပ်ႉၶဝ် ပွႆးတိုၵ်းၵူၼ်းမႃးၵေႃႈပဵၼ်ၶႃႈဢေႃႈ။ ပႃႈသိုၵ်းၵွင်ႇသႄႇၼႃႈ ႁူဝ်မိၼ်သုင်ယဝ်ႉ တိုၵ်းတီႈ ၵေႃႇလူင်ၶဝ်တင်း ၸႃႉပႃႇလွႆလူင်ၸႃႇ ဢၼ်ယိုဝ်းတီႈယၢၼ်ဢူႈယဝ်ႉ ၵွပ်ႈၼၼ်ၼႆႉ ဢၼ်ယိုဝ်းတီႈသေ လူဝ်ႇမိူင်းမူဝ်းမွၵ်ႉတင်း မၢင်ၶဝ်ၼႃႈ ၵူၼ်းမၢင်ၵူၼ်းလႃး ဢလီသၢမ်ၵေႃႉမႃးဢေႇ ထုၵ်ႇသၢပ်ႇၽိသိပ်ႇၼၼ်ႉလႆႈမႃး ဢၼ်တႆးၶဝ်ၵေႃႈ ယၢမ်ႈမႃးၶႃႈၸဝ်ႈ။ လိူၼ်ၸၼ်ႇၼဝႃႇရီႇ 2023 ပီ ဝႆႉသုတ်းဝၼ်းယဝ်ႉ တေလႆႈႁဵတ်းမၢႆၾၢင်သိမ်းၵတ်ႉ ၸႃႉၶဝ်ၼႆႉ ၵဝ်ၶႃႈၸၢႆးၶုၼ်ႁႅင် တေတၢင်ႇသၢၵ်ႈႁဝ်းၵႂႃႇၶႃႈၸဝ်ႈ။ သိမ်းၵတ်ႉၾူၼ်းၶဝ် လိူၼ်ၸၼ်ႇၼဝႃႇရီႇ 2023 ပီ ဝႆႉသုတ်းယၢမ်းယဝ်ႉ တေလႆႈႁဵတ်းမၢႆၾၢင်သိမ်းၵတ်ႉၵၼ်တႃႇသေ ထႃႇၼဢွၼ်ႁူဝ်သီႇသၢင်ႇ ပႆၵပ်းသိုပ်ႇသိုၵ်းၵွင်ႇသႄႇၶဝ်ၼၼ်ႉ မိူဝ်ႈဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ ပိုၼ်ၽၢဝ်ႇၶႃႈၸဝ်ႈ။ တၢင်းႁဵတ်းမၢႆၾၢင်သိမ်းၵတ်ႉလႄႈ သိုဝ်ႉသႅပ်ႇမၢႆၾၢင်တူဝ်လုၵ်ႉသိုင်ႇၸိုင်ႈ ၶေႃႈထႆႇတႄႉ ဢၢင်ႈမႃးသႂ်ႇသွင်ႇဝႆႉဝႆႉ သိမ်းၵတ်ႉၶဝ် တေပိၵ်ႉသိမ်းၵႂႃႇယဝ်ႉသေ ဝႃႈဝႆႉၶႃႈၸဝ်ႈ။ ဢၢင်ႈႁဵတ်းတၢင်ႇမၢႆၾၢင်သိမ်းၵတ်ႉဝႆႉဝႆႉၶဝ်ၵေႃႈ National Database ထႃႇၼပၢႆးႁႅင်းၵူၼ်းမိူင်းတင်း ထႃႇၼပၢႆးၸႅမ်ႈၵပ်းၵူၼ်းၶဝ်ႈဢွၵ်ႇၶဝ်တင်း တေပဵၼ်သတ်းတူၺ်းၵႂႃႇယဝ်ႉ။ ဢၢင်ႈမႃးသႂ်ႇမႃးသီႇ ဢၢင်ႈသႂ်ႇသွင်ႇဝႆႉဝႆႉၶဝ်ၵေႃႈ တေပိၵ်ႉသိမ်းၵႂႃႇသေ ဝႃႈဝႆႉၶႃႈၸဝ်ႈ။ မိူဝ်ႈလိူၼ်သႅပ်ႇထႅမ်ႇပႃႇၵေႃႈ ဢၵွင်ႉသူင်ႇႁႂ်ႈငိုၼ်းမူဝ်ႇပၢႆႇ ၶေႃႈၵႂၢင်ႈပေႃးသုင် ဢၢင်ႈမႃးသေႃးသၢင်ႈဝႆႉဝႆႉၶႃႈ တေပိၵ်ႉၶတ်းၵႂႃႇသီ ပိုၼ်ၽၢဝ်ႇဝႆႉဝႆႉၶႃႈ။ ၼင်ႇၸိူင်ႉ ဢၵွင်ႉဢၢင်ႈသေႃးသၢင်ႈဝႆႉဝႆႉၵၼ်ၶဝ်ၼႆႉၵေႃႈ ဢီႇလႅၵ်ႉထရေႃးၼိၵ်ႉ တေႇတႃႇပေႇသ် လဝၵၶဝ်တင်း ၼမ်ႉမၢႆၾၢင်ဢၵွင်ႉ တီႈထႃႇၼၽွင်လူင် ပႆၵပ်းသိုပ်ႇၶဝ်တင်းပႃး တေပဵၼ်တူၺ်းသႅတ်ႉၵႂႃႇသီၵေႃႈ ဝႃႈဝႆႉၶႃႈၸဝ်ႈ။ ထႃႇၼလဝၵ သိုၵ်းၵွင်ႇသႄႇၶဝ်ၼၼ်ႉ မၢႆၾၢင်တူဝ်တင်း မၢႆၸရၢင်းၵၢင်ၶိုၼ်း ႁၢင်ႈ 66 မၢႆၶၼ်ႈ 6 သႃႇဢၼ်ၼိုင်ႈမၵႃး ဢၢင်ႈၵမ်ဝႆႉဝႆႉၶႃႈ ဝၼ်း 15 လိူၼ်ၼူဝ်ႇဝႅမ်ႇပႃႇ ဝႆႉသုတ်းဝၼ်းယဝ်ႉ။ တႃႇဢၢင်ႈၵဝ်ႇလုမ်းလဝၵၶဝ် ႁႂ်ႈပေႃးမႃးဢၢပ်ႈသူင်ႇပွၵ်ႈၵေႃႈ သေႃးဢေႃးဝႆႉဝႆႉၶႃႈၸဝ်ႈ။ ၶေႃႈၶွင်သိမ်းၵတ်ႉၶဝ်သေမၵႃး ၶေႃႈၶွင်ၸဝ်ႈသုင်မူဝ်ႇပၢႆႇပႅင်ႉၶဝ်ၵေႃႈ ၶေႃႈတၢင်းလူဝ်ႇ ၸရၢင်းမၢႆၾၢင်ၸဝ်ႈႁိူၼ်းၶဝ် ႁႂ်ႈပေႃးမႄးသႅမ်ႇတႄႉထႅင်ႈပဝ်ႇၼိုင်ႈ သိုၵ်းၵွင်ႇသႄႇၶဝ် ထုၵ်ႇပိၼ်ႇဢူႈၵေႃႈ ပဵၼ်ၶႃႈၸဝ်ႈ။ ၸႃႉတၢင်းၽိတ်းဝၢင်းမိူင်းမၢၼ်ႈ ၵူၼ်းတွပ်ႇၶျၢင်းပႄႇတႃႇ ၵူၼ်းမိူင်းမၢၼ်ႈၶဝ်ပဵၼ်သီ ဢိၼ်ႇတူဝ်ႇၼီးသျႃးၶဝ်ဝႃႈ ၸႃႉၶဝ်ၼႆႉ ၸၢႆးသႅင်ဝၼ်း တီႈတၢင်းသၢၵ်ႈႁဝ်းၶႃႈၸဝ်ႈ။ ၸႃႉမိူင်းမၢၼ်ႈ ၸႃႉတၢင်းၵပ်းပၢႆးမိူင်း ႁႂ်ႈပေႃးသွႆးဢွၵ်ႇပႄႉ ၶဝ်ႈၵၢၼ်ႁဵတ်းႁႂ်ႈဢူႈတေႃႇလႄႈၵေႃႈ ၸႃႉတၢင်းၽိတ်းဝၢင်းမိူင်းမၢၼ်ႈ ၵူၼ်းတွပ်ႇၶျၢင်းပႄႇတႃႇ ၵူၼ်းမိူင်းမၢၼ်ႈၶဝ်ၼႆႉပဵၼ်သီ ၽူႈလူင်ပၢႆးၼၵ်ႉမိူင်းဢိၼ်ႇတူဝ်ႇၼီးသျႃးၼႃႇ ဝႃႈၵေႃႈၶႃႈဢေႃႈ။ ၶေႃႈမုၼ်းၸဝ်ႈပိူင်ဢႃႇသီႇယၢၼ်ႇ ၸႃႉႁႃႈဢၼ် ဢၼ်ႁဵတ်းတၢၼ်ႇတၢင်းၵပ်းယဝ်ႉ ၽူႈလူင်ပၢႆးၼၵ်ႉမိူင်းဢိၼ်ႇတူဝ်ႇၼီးသျႃး ရၼူဝ်ႇ မႃႇသူႇတီႇၼႃႇ တၢၼ်ႇလုမ်းၶဝ်ႈ ရၢႆႇတႃႇ ဢိၼ်ႇတႃႇဝိဝ်းၼႆႉ ၼႃႈဢၸၢၼ်ႇ သဝ်းသွၼ်း ဝႃႈမႃးပဵၼ်ၶႃႈဢေႃႈ။ ၼႃႈဢႃႇသီႇယၢၼ်ႇ ၸႃႉမိူင်းမၢၼ်ႈ လဝ်ႈဢၢင်ႈၵတ်ႉပၢႆးမိူင်း ႁႂ်ႈပေႃးသွႆးဢွၵ်ႇပႄႉ သၢင်ႈသိုင်ႇသိုင်ႇ ဢၼ်ဢေႃးတၢင်ႇၵုၵ်ႉဢုင်ႇငုပ်ႉ တေၸႃႉႁဵတ်း ၶဝ်ႈၵၢၼ်ႁဵတ်းႁႂ်ႈဢူႈသီ ၽူႈလူင်ပၢႆးၼၵ်ႉမိူင်းဢိၼ်ႇတူဝ်ႇၼီးသျႃးၼႃႇ ဝႃႈၶႃႈဢေႃႈ။ ၺႃးသိုင်ႇသိုင်ႇမိူင်းမၢၼ်ႈ ပဵၼ်ဢူႈတႃႇ ၸႃႉဢၼ်တိုၵ်ႉဢၼ်ႁဵတ်းႁႂ်ႈၶဝ် ႁႂ်ႈပေႃးၵိုတ်းတၢင်းဢၼ်ၼႆႉ ဢႃႇသီႇယၢၼ်ႇ ၸႃႉႁဵတ်းပႄႉၶဝ် ႁဵတ်းမႃးယဝ်ႉပဵၼ်သီ ၶေႃႈမုၼ်းၸဝ်ႈပိူင်ဢႃႇသီႇယၢၼ်ႇ ဢၼ်ႁဵတ်းၼႆႉ ဢၢင်ႈၶိုၼ်ႈယဝ်ႉမႃးယၢမ်းၼႃႈ ၺႃးသိုၵ်းၵွင်ႇသႄႇၼႆႉၼႆ ပုင်ႇၽွၼ်းယၢမ်းသီ ဝႃႈၶႃႈဢေႃႈ။ မူႇတမႃးႁူၵ်းၼႆႉ ၸႃႉတေႁဵတ်းၵႂႃႇယၢမ်းဢူႈတႃႇ ပၢင်ၵုၼ်ႁူဝ်သိုၵ်းဢႃႇသီႇယၢၼ်ႇ မိူဝ်ႈမႃးထိုင်ၵၼ်ၼႆႉ တၢင်းဢၼ်ၼႆႉ ၽူႈဢွၼ်ႁူဝ်ဢႃႇသီႇယၢၼ်ႇၶဝ် ၸႃႉၶေႃႈမုၼ်းၸဝ်ႈၶဝ် ၸႃႉႁဵတ်း သုင်သေႃးထေႃးၶွၼ်ႇ ဢမ်ႇမဝ်ႇတေ သုပ်းတေႁဵတ်းၵႂႃႇသီ သဝ်းသွၼ်း ဝႃႈမႃးၵေႃႈ ပဵၼ်ၶႃႈၸဝ်ႈ။ တွၼ်ႈဝၼ်းဢွၵ်ႇသိုင်ႇသိုင်ႇပႃႇၵိတ်ႉသတၢၼ်ႇ ပႃႇမိူင်းဝႃႇၸီႇရႃႇပႅတ်ႉ မိူဝ်ႈႁဵတ်းပွႆးတႆႈၶိုၼ်ႈသၢၼ်ၶၢတ်ႈ ၸွမ်ၽွင်းလူင်ပႃႇၵိတ်ႉသတၢၼ်ႇၵဝ်ႇ ဢိမ်ႇရၢၼ်ႇ ၶၢၼ်း ၵွင်ႇတင်း ဢၢင်ႈၸမ်ၼႆႉ ၶၢမ်ႈမႃးမိူဝ်ႈၵေႃႈ ပၵွပ်ႈဢၢင်ႈတိၼ်ၼႂ်းၸပ်းမၼ်းၼႃႇ ၸမိုဝ်ႉၽေးဢႃႇယု 48 ဢၼ် လွတ်ႈလႅဝ်းမႃးၶႃႈၸဝ်ႈ။ ဢၢင်ႈထႅဝ်ၵႃး ဢိမ်ႇရၢၼ်ႇ ၶၢၼ်း တင်းၵွင်ႇတင်းယိုဝ်းၼႃႇ ဢၢင်ႈတိၼ် မၵ်းၸေႇၸပ်းမႃးသေ ၵူၼ်းၵေႃႉၼိုင်ႈတၢႆသေ တၢင်ႇၵေႃႉ ႁႃႈၵေႃႉမႃးဢေႇ ႁွႆးၸဵပ်းၼႆမႃးၶႃႈၸဝ်ႈ။ ႁႃႈပေႃးၼႆ ၸမ်တႆး ၶတ်းၸဝ်ႈသေ မႁႃႇမႆႉ ဢိမ်ႇရၢၼ်ႇ ၶၢၼ်း တေၼႃႇ ဝႃႈမိူဝ်ႈၵေႃႈ ဢၢင်ႈၶေႃဢၢင်ႈၸဝ်ႈတိုၵ်းထႆႇ ၶျၢင်းၶျၢင်းလၢင်းလၢင်း ဢၢင်ႈဝႃႈဝႆႉ သုမ်းမႃးပေႃႇဢွၵ်ႇမႃးၵိုၼ်းၶႃႈၸဝ်ႈ။ ပႃႇမိူင်းဢိတ်ႉသလႃႇမႃႇ ႁႃႈပႃႇသၢတ်ႇ ဢၢင်ႈၸဝ်ႈဝႆႉသေ ပွႆးလိူၵ်ႈဢဝ် ၸဝ်ႈၸဝ်ႈႁႃႈပေႃးႁဵတ်း ပႃးပွႆးပျႃးသၢၼ်ၶၢတ်ႈတႆႈၶိုၼ်ႈယွၼ်းမွၵ်ႈၼႆႉ ဢိမ်ႇရၢၼ်ႇ ၶၢၼ်း 70 ပီ မိူဝ်ႈပႃးၶဝ်တႄႇႁူဝ်ၼႆႉ ဢၢင်ႈၵႃးမိူဝ်းသီႇမႃး ၵွင်ႇတင်း ဢၢင်ႈယိုဝ်းၼႆႉၶၢမ်ႈမႃးပဵၼ်ၶႃႈၸဝ်ႈ။ တိၼ်ဢိမ်ႇရၢၼ်ႇ ၶၢၼ်း မၵ်းၸေႇၸပ်းမႃးသေလႄႈ ၸဝ်ႈဢၶႂၢင်ႉလဝ်ႈၼႆႉမိူၼ်ၼႃႇ လဝ်ႈမွၵ်ႈသီ ပႃႇမိူင်းလႃႇႁူဝ်းယင်း ပႃးႁူင်းယႃဢၼ်ၼိုင်ႈ ယႃႉယႃသီဢူႈသီ ၼႆႁူႉၶႃႈၸဝ်ႈ။ ၸဝ်ႈၶတ်းၸႂ် ပေႃးၼႆ ၸမ်တႆး ဢၢင်ႈၸွမ်ၽွင်းလူင်ၵဝ်ႇသီ ၸဝ်ႈႁၢၼ်ဝႃႈ ၵေႃႉၸၢႆး ဢၢင်ႈဝီႇတီႇဢူဝ်ႇၾၢႆႇမုၼ်းဝႃႈၸႂ်ၼႃႇ တပ်ႉႁၼ်ၼႃႇ ၸႃႉၵူၼ်းမၢၼ်ႈမိူင်း ပူင်ပျႃးဝႆႉၶႃႈၸဝ်ႈ။ ပႃးတိုၵ်းထႆႇၼႃႇ ၵူၼ်းၶဝ်ၽုင်ၸဝ်ႈၵမ်ႈငမ်း ပႃႇၵိတ်ႉသတၢၼ်ႇ တေ တႃႇရၢႆႉ ပႃးၶဝ်ၵပ်းသိုပ်ႇဢူႈသီလႄႈ ၵႅမ်ၸဝ်ႈပုၼ်ႈၽွၼ်းယင်း ဢိမ်ႇရၢၼ်ႇ ၶၢၼ်း တေၼႃႇ ပိၼ်ႈဝႆႉၶႃႈၸဝ်ႈ။ ၸွမ်ၽွင်းလူင်ဢၸၢင်ႈ ၶျီႇပႅတ်ႉၶျရိၼႃႇ ဢၢင်ႈသၢင်ႈတိုၵ်းထႆႇ ၸႄႈလႄႈသၢၼ်ၶၢတ်ႈသီ လွင်ႈလဵပ်ႈႁဵၼ်းသႅတ်ႉၶႃတေ ၶျၵ်ႉၶျၢင်းႁႃႈပႃးႁဵတ်း သဝ်းသီးဝႆႉၶႃႈၸဝ်ႈ။ ၶၢဝ်ႇမၢႆၸႃႇဝၼ်းမိူဝ်ႈလႂ် ပႃႇထႆႇၼၼ်ႉ ယဝ်ႉၵေႃႈၶႃႈၸဝ်ႈ။ ဢၢင်ႈၶၢဝ်ႇမၢႆရေႇတီႇယူဝ်ႇသဵင်တႆးၼႆႉ လၢႆးလွတ်ႈမီႇတႃႇ 16 17.75 မႅၵ်ႉၵႃႇႁႅတ်ႉ တင်း ၵူႈဝၼ်းၵၢင်ၼႂ် 10 မူင်း 20 မိၼိတ်ႉၼၼ်ႉ ဝၢမ်ႈဢဝ်ထွမ်ႇပႄႉၶႃႈၸဝ်ႈ။ ၶဝ်ပဵၼ်ၼႂ်းၸိုင်ႈမိူင်းတင်း ၼႂ်းထုင်ႉတႆးၼႆႉၶႃႈ၊ ၶဝ်သွင်ပႃးၸဝ်ႈၶိူဝ်းတႆးၼႆႉၶႃႈ၊ ၶဝ်ထူပ်းၺႃးထမ်းၶႃႈ၊ ၶဝ်လွင်ႈဢုၼ်ႇယႄႇၽိင်ႈငႄႈၶႃႈ တင်းသၵ်းႁဝ်းဢူႈၶႃႈၸဝ်ႈ။ ပႃႇၼႃႈလိၵ်ႈဝႅပ်ႉသၢႆႉသဵင်တႆးၼႆႉတင်း ၼႃႈလိၵ်ႈၾဵတ်ႉသ်ပုၵ်ႉသဵင်တႆးၼႆႉၶဝ်ၵေႃႈ ဢၢင်ႈလွင်ႈတၢင်းၶဝ်ၵူႈဝၼ်း တင်းသၵ်းႁဝ်းဢူႈၼႆႉ ၵႂႃႇၽွတ်ႈတူၺ်းၼူပႄႉၶႃႈၸဝ်ႈ။ ၼင်ႇၸွင်ႇထွမ်ႇႁဝ်းဢီႈၼႆႉ ၸုမ်းသဵင်တႆးၼႆႉႁဝ်း ယိၼ်းၸူမ်းၼမ်ၼမ်ၶႃႈၸဝ်ႈ။